ပီလႂ်မႃး ထူပ်းၺႃးၼွင်ႉလႂ်ၼႆၼေႃႈ ဢမ်ႇလၢတ်ႈၼႆၵေႃႈ ႁၢမ်ႈပဵၼ် မၼ်ႈၸႂ်ဝႆႉ ယူႇၼႂ်းၵၢင်ၸႂ်။ ႁၢမ်ႈပဵၼ်လၢတ်ႈၼႆၵေႃႈ ပဵၼ်တီႈၸူဝ်ႈၼမ်ႉတၢင်းၼၼ်ႉ ၵေႃႈပဵၼ်တၢင်းၼၼ်ႉ မိူဝ်ႈၵွႆႈၶွင်ႁဝ်းၼႆႉ ถ่ายรูปไว้ก่อน มันลำบากนะ ถ่ายรูปไว้อีกเดี๋ยว ถ่ายรูปไว้ก่อน สวยไหม สวยไหม เอาไปลงอันเพจ สวยไหม พี่ถ่ายวิดีโอเนี่ย ไปพม่า เจ็บเลยครับ เจ็บ อ้อม สวยไหม สวยจ้ะ เข้มดีนะเนาะ တေလႆႈမိူဝ်းၼႄလုၵ်ႈၼႄလၢၼ်ၼေႃႈ။ မႅၼ်ႈမိူင်းၵူဝ်ၶီႈၽုၼ်ႇမုၵ်ႉ ၸွမ်းၽင်ႇၶူင်းဝႆႉၼႆၼေႃႈ။ ၵုသူဝ်ႇၵေႃႈယႂ်ႇၼႃႇ မႃးလူႇၸဝ်ႈၽြႃး။ ၸႃႉၽွင်ႈဢဝ် ဢၼ်ၼႆႉပႃးမူတ်းမူတ်းဢႃႉ မီးမႃးမူတ်းဢႃႉ မီးၵူႈၵေႃႉ။